မႂ်ႇသုင်ၶႃႈ။ တွၼ်ႈၼႆႉမႄႈၶႃႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းၸွမ်းသူၼ်သိူဝ် ပိူဝ်ႈတႃႇႁႄႉၵင်ႈလွင်ႈႁဵတ်းတၢင်းသၢင်ႈ ဢၼ်ၸၢင်ႈပဵၼ်ၽေးတေႃႇၵူၼ်းမိူင်း။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းတီႈႁူင်းၽလိတ်ႉမႄႈပိင်း ဝဵင်းၵဵင်းမႂ်ႇ လႆႈလူင်းပိုၼ်ႉတီႈၵူတ်ႇထတ်းၸွမ်းသူၼ်သိူဝ်လူတ်ႉၾႆး ၶူဝ်လဵၵ်းဝႃႇ ၸိူဝ်းၼႆႉၶႃႈ ပိူဝ်ႈတႃႇၸွမ်းႁႃၵူၼ်းတီႈဢၼ်ၸၢင်ႈပဵၼ်ၽေး မိူၼ်ၸိူင်ႉၼင်ႇ ၸုတုမ်ၵၼ် ၽိတ်းၽႅၵ်ႇၵၼ် ၽိတ်းမေႃးၵၼ် လၵ်ႉၶူဝ်းၶွင် ၸူၼ်ႁိမ်ဢဝ်ၶူဝ်းၶွင် ဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ လွင်ႈႁဵတ်းတၢင်းသၢင်ႈၼႂ်းပွၵ်ႈၵမ်းၼႆႉတႄႉၵေႃႈၼႆ ပိူဝ်ႈတႃႇၵူတ်ႇထတ်းၵႂၢတ်ႇလၢင်ႉၵႅတ်ႇၵင်ႈ လွင်ႈႁဵတ်းတၢင်းသၢင်ႈဢၼ်ဢမ်ႇလီဢမ်ႇလၵ်း ဢၼ်ၸၢင်ႈတိူဝ်ႉၶိူၵ်ႈတေႃႇလွင်ႈႁူမ်ႇလူမ်ႈလႄႈ လွင်ႈလွတ်ႈၽေးၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႆၶႃႈ။ လိူဝ်သေၼၼ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈပဵၼ်ႁူပဵၼ်တႃ သင်ႁူပ်ႉထူပ်းႁၼ်ၵူၼ်းဢၼ်လီထၢင်ႇထိူမ် ဢၼ်ၸၢင်ႈပဵၼ်ၽေး ဢၼ်ၸၢင်ႈႁဵတ်းသၢင်ႈလွင်ႈသုၵ်ႉယုင်ႈဢူၼ်ႇၵဝ်း ဝႃႈသင်ဝႃႈ ၸိူင်ႉၼႆ ပေႃးဝႃႈၼႆၸိုင် ႁႂ်ႈလႆႈတိူင်ႇလၢတ်ႈပၼ် ၽူႈမီးပုၼ်ႈၽွၼ်းၶဝ်လႆႈ တႃႇသေႇ 24 ၸူဝ်ႈမူင်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉပလိၵ်ႈထႆးတၢင်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉ ပိူၼ်ႈၶဵင်ႈၶႅင်ၵူတ်ႇထတ်းႁႅင်းတႄႉယဝ်ႉၼႆၶႃႈ။ ၶႂ်ႈယွၼ်းပွင်ႇလႅင်းလႄႈ တိုၵ်းသူၼ်းထိုင်ၶႃႈၼေႃႈ ပီႈၼွင်ႉႁႅင်းၵၢၼ်ႁဝ်း ဢထိၵပိူင်လူင်မၼ်းၼႆႉတႄႉၵေႃႈ ၵူၼ်းၼုမ်ႇၶဝ်ၼႆၶႃႈ ၶႅၼ်းတေႃႈၶတ်းၸႂ် ပဵၼ်ၵူၼ်းလီၶႃႈၼေႃႈ။ ၶိင်ႇၶၢဝ်းယၢမ်းတၼ်းၵေႃႈ ၵႂႃႇႁူင်းႁဵၼ်းဝႃႈ ၵႂႃႇႁႃတၢင်းႁူႉတၢင်းႁၼ် ပူၵ်းပွင်ၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇသေၵမ်း ၼင်ႇႁိုဝ်ၸဝ်ႈၵဝ်ႇတေမီးမႃးဢၼႃႇၵၢတ်ႈ တီႈဢၼ်ႁၢင်ႈလီ ၼႂ်းဝၼ်းမိူဝ်းၼႃႈၼၼ်ႉၼႆၶႃႈဢေႃႈ။ ပေႃးဝႃႈႁဵတ်းသၢင်ႈလွင်ႈဢမ်ႇလီဢမ်ႇလၵ်း လွင်ႈသုၵ်ႉယုင်ႈဢူၼ်ႇၵဝ်းၼႆၼၼ်ႉတႄႉၵေႃႈ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ တႃႇတေလွတ်ႈၼႆႉ မၼ်းၶႂ်ႈယၢပ်ႇယဝ်ႉၼႆၶႃႈၼႃႇ။ လိူဝ်သေဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈလူင်းပိုၼ်ႉတီႈၵူတ်ႇထတ်းၸိူင်ႉၼႆယဝ်ႉ ပိူၼ်ႈယင်းမီးလွင်ႈၸႂ်ႉတိုဝ်းပႃး ပိူင်ရပူပ်ႇတီႇၸီႇတႄႇ ထႅၵ်ႉၼူဝ်ႇလူဝ်ႇၸီႇ မႃးပၵ်းတႃပႂ်ႉတူၺ်းထႅင်ႈလူးၵွၼ်ႇယဝ်ႉၼႆၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈၶဝ် လႆႈႁပ်ႉႁူႉၶၢဝ်ႇငၢဝ်းလွင်ႈၼႆႉသေၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ႁႂ်ႈၵူႈၵေႃႉယူႇလီမီးတၢင်းသိူဝ်းၶႃႈ။ မႂ်ႇသုင်ၶႃႈ။